ႁဝ်းလႆႈဢဝ်ၵမ်ၸိူဝ်းၼႆႉသေ ၸွမ်းႁႃ ပဵၼ်သင်လႄႈ သူဢမ်ႇဢွၵ်ႇမႃးပျႃးၼႄတူဝ်လႄႈ။ ႁပ်ႉ ယွမ်းႁပ်ႉဝႃႈ ပဵၼ်တူဝ်ၸဝ်ႈၵဝ်ႇၼႆ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼၼ်ႉ ႁဝ်းဢမ်ႇႁပ်ႉၶၢမ်ႇဝႆႉဝႃႈ ႁဝ်းလႆႈယိၼ်းၵူၼ်းတင်းၼမ်လၢတ်ႈဝႆႉဝႃႈ သင်ၸိူဝ်ႉဝႃႈ လႆႈၼွၼ်းၸွမ်း ၸဝ်ႈၵၢၼ်တီႈၼႆႈၼႆ တေၸၢင်ႈၺႃး ၸဝ်ႈၵၢၼ်တီႈၼႆႈ လမ်းဢွၵ်ႇ လႄႈ တေဢမ်ႇလႆႈမီးၵၢၼ်ႁဵတ်းထႅင်ႈ။ ၵွပ်ႈၼၼ် ႁဝ်းၵေႃႈလႆႈပဵၼ်ၸိူင်ႉၼၼ်ၼႆ ႁဝ်းၵေႃႈၸင်ႇလႆႈမႃးႁပ်ႉၶၢမ်ႇၵူၺ်း။ မီးယူႇထႅင်ႈလွင်ႈၼိုင်ႈ ဝၼ်းၶမ်ႈၶိုၼ်းၼၼ်ႉ ယွၼ်ႉၵွပ်ႈဝႃႈ ႁဝ်းမဝ်းႁႅင်းၼႃႇလႄႈ ၸင်ႇလႆႈမႃးၵိုင်ႉၵၢင်ႉ ဢမ်ႇသင်ႇထုၵ်ႇသေလႄႈ မႃးၼွၼ်းၸွမ်းၵူၺ်း။ ၵိုတ်းယူႇထႅင်ႈလွင်ႈၼိုင်ႈ ဢၼ်ၶႃႈတေၶႂ်ႈလၢတ်ႈလိူဝ်သေပိူၼ်ႈ တီႈၼႂ်းၸႄႈၸၢတ်ႈပၢၼ်ၶႃႈ။ ယွၼ်ႉၵွပ်ႈၶႃႈလႄႈတင်းသူၼႆႉ ဢမ်ႇပႂ်ႉမုင်ႈမွင်းဢီႈသင်ၵၼ် လႄႈ ဢမ်ႇၶႂ်ႈလႆႈဢီႈသင် တီႈၼႂ်းၸႄႈၸၢတ်ႈပၢၼ်ၶွင်သူမႃးပၼ်ႁဝ်း။ တွၼ်ႈတႃႇတေၸႂ်ႉမႃႇယႃႇသေ လၢတ်ႈသူၼ်း တိုၵ်းသူၼ်းသႂ်ႇ တီႈၸႂ်ၸၢႆးၸိူင်းၼၼ်ႉတႄႉ မၼ်းၼၢင်းၵေႃႈၸင်ႇလႆႈႁဵတ်းၸိူင်ႉၼၼ်။ ဝၢႆးသေၼၼ်ႉၵူၺ်းၼင်ႇၵဝ်ႇ ၸၢႆးၸိူင်းၵေႃႈၸင်ႇလႆႈလၢတ်ႈၶိုၼ်ႈမႃး သူဢမ်ႇတၢပ်ႈလူဝ်ႇဝူၼ်ႉၼမ်ဢီႈသင်။ ႁဝ်းယၢမ်ႈလၢတ်ႈၶိုၼ်ႈမႃးဝႃႈ ႁပ်ႉဢဝ်ပုၼ်ႈၽွၼ်းၵူၺ်း။ ၶေႃႈၵႂၢမ်းဢၼ်ႁဝ်းလၢတ်ႈၶိုၼ်ႈမႃးၼၼ်ႉ ႁဝ်းတေဢမ်ႇႁႂ်ႈမၼ်းၽိတ်းပိူင်ႈလူး။ ၸူဝ်ႈၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၽူႈယိင်းၵေႃႉမႃႇယႃႇၵေႃႉမႃးပႅတ်ႉလႅၼ်ၼၼ်ႉ ၸင်ႇလႆႈလွမ်လၢတ်ႈၶိုၼ်ႈမႃးတီႈၼႂ်းၸႂ်မၼ်းဝႃႈ သင်ၸိူဝ်ႉဝႃႈ ၵဝ်လႆႈၼွၼ်းၸွမ်းမၼ်းယဝ်ႉသေတႄႉ ၵဝ်တေႁဵတ်းႁႂ်ႈၵဝ်ၼႆႉပဵၼ်ၸဝ်ႈပဵၼ်ၶုၼ် လႄႈ ၵဝ်တေႁဵတ်းႁႂ်ႈၵႅမ်တူဝ်ၵေႃႉမၼ်း ႁႂ်ႈမၼ်းၸၢင်ႈၸၢင်ႈသိၼ်လမ်းဢွၵ်ႇပႅတ်ႈၵမ်းလဵဝ်လူး။ ၶမ်ႈၶိုၼ်းၼၼ်ႉ မၼ်းပဵၼ်ၽွၼ်းတၢင်းသုတ်းသုတ်း တွၼ်ႈတႃႇႁဝ်းဢိူဝ်ႈၼႃႇ။ ၽူႈယိင်းၵေႃႉဢၼ်မႃးႁဵတ်းမႃႇယႃႇလႄႈ ပွမ်တူဝ်ႁဵတ်းၼၼ်ႉ ၸင်ႇလႆႈလွမ်လၢတ်ႈၶိုၼ်ႈမႃးၸိူင်ႉၼၼ် ၵမ်းလိုၼ်းသုတ်းမႃးၵူၺ်းၼင်ႇၵဝ်ႇ ၼၢင်းၸိူင်းၽူႈၵႅမ်တူဝ်မၼ်းၼၼ်ႉ ၸင်ႇလႆႈႁွတ်ႈထိုင်မႃး။ ၵမ်းၼၼ်ႉမႃး မၼ်းၼၢင်းၼၼ်ႉၵေႃႈ ၸင်ႇလႆႈႁၼ်ၽူႈယိင်းၵေႃႉၼၼ်ႉ မီးယူႇတီႈတၢင်းၼႂ်းလႄႈ ဢၼ်ဢၼ်ၶဝ်ႈၵႂႃႇတီႈတၢင်းၼႂ်းယူႇၼၼ်ႉ။ လုၵ်ႈၼွင်ႉမၼ်းၼၼ်ႉၵေႃႈ ၸင်ႇလႆႈႁဵတ်းၼၼ်သေ ၸင်ႇလၢတ်ႈဝႃႈ ယႃႇပေၶဝ်ႈၵႂႃႇၶႃႈ၊ ၵွပ်ႈပိူဝ်ႈဝႃႈ ပေႃႈလဵင်ႉယႂ်ႇႁဝ်း မီးၼႃႈၵၢၼ်ယႂ်ႇဝႆႉဢေႃႈ။ ပဵၼ်သင်လႄႈ ၶႃႈၶဝ်ႈၵႂႃႇဢမ်ႇလႆႈ၊ ၶဝ်လႄႈတင်းၶဝ် ဢုပ်ႇၵၼ်ဢီႈသင်ၶႃႈလႃႇ။ ဝၢႆးသေၼၢင်းၸိူင်းမၼ်းလၢတ်ႈဢွၵ်ႇမႃးၸိူင်ႉၼၼ် ၽူႈၸၢႆးၵၢၼ်ၵေႃႉ ၽူႈၸၢႆးၵၢၼ်ပေႃႈလဵင်ႉၶဝ်ၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ယွၼ်ႉဝႃႈ ၵေႃႉၵႂၢမ်းပေႃႈလဵင်ႉၶဝ်လႄႈတင်းၶိုၼ်း ၽူႈယိင်းၵေႃႉၼၼ်ႉ ဢုပ်ႇလွင်ႈလိုပ်ႈလပ်ႉၵၼ် ၽူႈၽွင်းလၢတ်ႈဢွၵ်ႇမႃးၸိူင်ႉၼၼ်။ သင်ၸိူဝ်ႉဝႃႈထႅင်ႈဝၼ်း သင်ၸိူဝ်ႉဝႃႈဝၼ်းၼိုင်ႈမႃး သူၵေႃႈတေလႆႈႁူႉယူႇၶႃႈ မၼ်းပဵၼ်လွင်ႈဢီႈသင်ၼႆတႄႉ။ ၸူဝ်ႈၽွင်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၸၢႆးၸိူင်းမၼ်းၼၼ်ႉၵေႃႈ ၸင်ႇလုၵ်ႉၶိုၼ်ႈမႃးသေ ဢဵၼ်ဢၢၼ်းဢၢင်ႈမႃးၸူးၼၢင်းၸိူင်းမၼ်းၵမ်းလဵဝ်။ ဝၢႆးသေၼၼ်ႉၵူၺ်းၼင်ႇၵဝ်ႇ ၽူႈယိင်းၵေႃႉၼၼ်ႉၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးၸွမ်း ၸင်ႇလႆႈလၢတ်ႈဝႃႈ ၼႆႉသူ သူသမ်ႉတေၵႂႃႇတီႈလႂ်။ ၵမ်းၼၼ်ႉမႃးၵူၺ်းၼင်ႇၵဝ်ႇ ၸၢႆးၸိူင်းမၼ်းၼၼ်ႉၵေႃႈ ၸင်ႇလႆႈဢီးဢဝ်ပၼ်သေ ၸင်ႇလႆႈလၢတ်ႈဝႃႈ ၶမ်ႈၶိုၼ်းၼၼ်ႉၵေႃႈ မၼ်းပဵၼ်လွင်ႈထၢင်ႇၽိတ်းၵၼ်ၵူၺ်း။ ဢၼ်ႁဝ်းယၢမ်ႈလၢတ်ႈဝႆႉဝႃႈ ႁဝ်းတေႁပ်ႉဢဝ်ပုၼ်ႈၽွၼ်းၼၼ်ႉ တေႁၼ်တူၺ်းထိုင်ၼုမ်ႇလႃး တီႈၼႂ်းၸၢတ်ႈပၢၼ်သူ။ ၵူၺ်းၵႃႈ သူသမ်ႉၶႂ်ႈႁဵတ်းႁႃဢဝ်ၶဝ်ႈမႃးတီႈၼႂ်း ၵူၼ်းမီးငိုၼ်းၸိူင်ႉႁဝ်း။ သူမုင်ႈမွင်းဢီႈသင် လႄႈ သူသမ်ႉၶႂ်ႈလႆႈဢီႈသင် ၼႄလၢတ်ႈမႃးလႄႈ။ ၽူႈယိင်းမႃႇယႃႇၵေႃႉၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ၼႄသူ ႁဝ်းၵေႃႈပဵၼ်ၽူႈယိင်းတွၼ်ႈတႃႇသူယဝ်ႉ။ ႁဵတ်းသင်လႄႈ သူသမ်ႉလၢတ်ႈၸိူင်ႉၼၼ်လႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ ႁဝ်းၶႂ်ႈယွၼ်းႁႃ ႁႂ်ႈႁဝ်းလႆႈမီးတီႈယူႇ ႁိမ်းသၢင်ႈႁၢင်ႈသူ တေႃႇၸူဝ်ႈသုတ်းပၢၼ်။ ၵူၺ်းၵႃႈ မိူဝ်ႈၽွင်းၸၢႆးၸိူင်းလႆႈယိၼ်းၸိူင်ႉၼၼ်ၵေႃႈ ၸင်ႇလၢတ်ႈၶိုၼ်ႈမႃး လီတႄႉယဝ်ႉ။ သင်ဝႃႈဝၼ်းမိူဝ်ႈပုၵ်ႉၼႆႉ တေႁႂ်ႈၵူၼ်းမႃးႁပ်ႉသူသေ မိူဝ်းယူႇၸွမ်းႁိမ်းၶၢင်ႈႁဝ်းၵူၺ်း။ ၵူၺ်းၵႃႈ တေဢမ်ႇလႆႈယူႇၸွမ်းတီႈႁိမ်းၶၢင်ႈႁဝ်း ၸမ်ၸမ်ၼင်ႇၵဝ်ႇ။ ၸၢႆးၸိူင်းၵေႃႈ ၸင်ႇလၢတ်ႈၸိူင်ႉၼၼ်။ ၵူၺ်းၵႃႈ ၽူႈယိင်းၵေႃႉမႃႇယႃႇၵေႃႉၼၼ်ႉတႄႉ လွင်ႈမူၼ်ႉတီႈၼႂ်းၸႂ်မၼ်းတိၵ်းတိၵ်းယူႇ။